ဢေႃႈၶႃႈ ၶႃႈတေလူဢၢၼ်ႇၼႄ ႁူဝ်ၶေႃႈဢၼ်ဝႃႈ တေႁဵတ်းႁိုဝ်သေလၢတ်ႈၸႃ ဝႃႈၼႆ။ ၼိုင်ႈ ၼႃႈၵၢၼ်လူင်ၼႅတ်ႈ လၢတ်ႈလွႆးလွႆး။ သွင် ၼႃႈၵၢၼ်လူင်ယႂ်ႇ လၢတ်ႈတႅၵ်ႇတႅၵ်ႇလႅင်းလႅင်း။ သၢမ် ၼႃႈၵၢၼ်ဢမ်ႇလွင်ႈယႂ်ႇ လၢတ်ႈပႃးလွင်ႈဢၼ်လီၶႂ်ႈၶူဝ်။ သီႇ ၼႃႈၵၢၼ်ဢၼ်ဢမ်ႇပႄႉ ဝူၼ်ႉလီလီသေလၢတ်ႈ။ ႁႃႈ ၼႃႈၵၢၼ်ဢၼ်လီမူၼ်ႈသိူဝ်း လၢတ်ႈၸွမ်းၶၢဝ်းယၢမ်းလႄႈဢွင်ႈတီႈ။ ႁူၵ်း ၼႃႈၵၢၼ်ဢမ်ႇလီမူၼ်ႈသိူဝ်း ၵေႃႉထုၵ်ႇလီလၢတ်ႈၸင်ႇလၢတ်ႈ။ ၸဵတ်း ၼႃႈၵၢၼ်မွင်ၸႂ် ယႃႇလၢတ်ႈၼႄၵူႈၵေႃႉ။ ပႅတ်ႇ ၼႃႈၵၢၼ်ပိူၼ်ႈတၢင်ႇၵေႃႉ ဝႆႉသတိသေလၢတ်ႈ။ ၵဝ်ႈ ၼႃႈၵၢၼ်ဢၼ်ပႆႇပဵၼ် ယႃႇလၢတ်ႈလီလူင်ၵႂႃႇ။ 10 ၼႃႈၵၢၼ်ဢမ်ႇႁဵတ်းလႆႈ ယႃႇသမ်ႇမႅၼ်ႈသေလၢတ်ႈ။ 11 ၼႃႈၵၢၼ်ဢမ်ႇၸၢင်ႈတုမ်ႉတိူဝ်ႉ တိုၼ်းဢမ်ႇလႆႈလၢတ်ႈ။ 12 ၼႃႈၵၢၼ်ၽူဝ်မေး ဢုပ်ႇၵုမ်ၵၼ်သေလၢတ်ႈ။ 13 ၼႃႈၵၢၼ်လုၵ်ႈဢွၼ်ႇ ၼႄသဵၼ်ႈတၢင်းသေလၢတ်ႈ။ 14 ၼႃႈၵၢၼ်ၸဝ်ႈၵဝ်ႇ ပိူၼ်ႈတေလၢတ်ႈၸိူင်ႉႁိုဝ် လူဝ်ႇပႂ်ႉထွမ်ႇ။ 15 ပေႃးလၢတ်ႈတေႃႇၽူႈယႂ်ႇ ဢႃႇယုယႂ်ႇ သိၵ်ႉၶႃႇယႂ်ႇ ထွမ်ႇၼမ်ၼမ် လၢတ်ႈဢိတ်းဢိတ်း။